မႂ်ႇသုင်ပီႈၼွင်ႉတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄလွင်ႈပၼ်ႁႃ ၾဵတ်ႉပုၵ်ႉ ဢိတ်းဢွၼ်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ ယွၼ်ႉပိူဝ်ႈဝႃႈ ၾဵတ်ႉပုၵ်ႉၶႃႈ မီးပၼ်ႁႃ ႁိုဝ် လွင်ႈယၢပ်ႇၽိုတ်ႇဢိတ်းဢွၼ်ႇၶႃႈၼႃႈ။ သင်ဝႃႈၶႃႈဢမ်ႇတွပ်ႇၶွမ်းမႅၼ်ႉပီႈၼွင်ႉၶဝ်ၼႆၵေႃႈ ၶွင်ႉမၼ်းၽွင်ႈၶႃႈၼႃႈ။ ယွၼ်ႉပိူဝ်ႈဝႃႈ သင်ဝႃႈပီႈၼွင်ႉၶဝ် ၶွမ်းမႅၼ်ႉမႃးဝႆႉယဝ်ႉၵေႃႈ ၶႃႈဢမ်ႇလႆႈတွပ်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ ယွၼ်ႉပိူဝ်ႈဝႃႈ ၾဵတ်ႉပုၵ်ႉၶႃႈ မၼ်းပဵၼ်ၼႆၶႃႈ ပီႈၼွင်ႉၶႃႈၼႃႈ။ ၶႃႈတွပ်ႇပၼ်ပီႈၼွင်ႉၶဝ်ယဝ်ႉ ၵူၺ်းၵႃႈ မၼ်းဢမ်ႇၵႂႃႇၶႃႈၼႃႈ၊ မၼ်းတေပဵၼ်သီလႅင်လႅင် ၸိူင်ႉၼႆၶႃႈၼႃႈ ပီႈၼွင်ႉၶႃႈ။ ၼႆၶႃႈ ပီႈၼွင်ႉၶဝ်ၼႃႈ ၼႆၶႃႈ ၼႆၶႃႈၼႃႈ။ ၶႃႈတွပ်ႇၵႂႃႇယဝ်ႉၶႃႈၼႃႈ၊ ၵူၺ်းၵႃႈ ၽႅပ်ႉ မၼ်းပဵၼ်သီလႅင်လႅင် မၼ်းဢမ်ႇၵႂႃႇ မၼ်းဢမ်ႇၶိုၼ်ႈၵႂႃႇၶႃႈၼႃႈ ပီႈၼွင်ႉၶႃႈၼႃႈ။ ယွၼ်ႉၼၼ်ၼေႃႈၶႃႈ ပီႈၼွင်ႉၶႃႈၼႃႈ။ ယွၼ်ႉၼၼ်ၼေႃႈၶႃႈ မၼ်းပဵၼ်သင်ႁူႉၶႃႈၼႃႈ ၾဵတ်ႉပုၵ်ႉၶႃႈၼႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ႁူႉၶႃႈၼႃႈ ပီႈၼွင်ႉၶႃႈၼႃႈ။ သင်ဝႃႈပီႈၼွင်ႉၶဝ်ၵေႃႉလႂ်ႁူႉၼႆၵေႃႈ ၸွႆႈတွပ်ႇ ၸွႆႈၶွမ်းမႅၼ်ႉ ၸွႆႈတွပ်ႇ ၸွႆႈသျႄးမႃးထၢမ်ႁႃၶႃႈဢိတ်းၶႃႈၼေႃႈ ဝႃႈ မၼ်းပဵၼ်ၼႆလႄႈ ၸိူင်ႉၼႆ ၸိူင်ႉၼႆၼႆ မိူဝ်ႈလဵဝ်တႄႉ ၶႃႈႁႃလၢႆးၵႄႈမၼ်းၵေႃႈ ဢမ်ႇပႆႇႁၼ်ၶႃႈၼႃႈ။ သင်ဝႃႈပီႈၼွင်ႉၶဝ် ၶွမ်းမႅၼ်ႉဝႆႉၼႆၵေႃႈ ၶႃႈတွပ်ႇၵႂႃႇဢမ်ႇလႆႈၶႃႈၼႃႈ။ သင်ဝႃႈပီႈၼွင်ႉၶဝ် လွင်ႈယႂ်ႇ လူဝ်ႇလွင်ႈယႂ်ႇတႄႉတႄႉဝႃႈဝႃႈၼႆ ပေႃးဝႃႈၼႆၸိုင် ပီႈၼွင်ႉၶဝ် သျႅတ်ႉၶဝ်ႈမႃး ႁိုဝ် ထူဝ်းႁႃၶႃႈၼႂ်းၾဵတ်ႉၵေႃႈလႆႈၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈမီးပဵၼ်ပၼ်ႁႃၶႃႈ ဢိတ်းဢွၼ်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈၶႃႈ ၵေႃႈတိုၵ်ႉလိပ်ႈၵႄႈပၼ်ႁႃၶႃႈ လွင်ႈၾဵတ်ႉပုၵ်ႉၼႆႉၶႃႈၼႃႈ။ ယွၼ်ႉဝႃႈမၼ်းပဵၼ်သင်ၵေႃႈဢမ်ႇႁူႉၶႃႈ ပီႈၼွင်ႉၶႃႈၼႃႈ။ ယဝ်ႉၵေႃႈ ဢၼ်ၶႃႈႁဵတ်းဝီႇတီႇဢူဝ်ႇမႃးၸိူဝ်းၼၼ်ႉၶႃႈၼႃႈ သင်ပီႈၼွင်ႉၶဝ် ၶႂ်ႈႁူႉသင်သေဢမ်ႇဝႃႈ ပီႈၼွင်ႉၶဝ်ၵေႃႈလၢတ်ႈမႃးလႆႈၶႃႈၼႃႈ ပီႈၼွင်ႉၶႃႈၼႃႈ။ မၢင်မဵဝ်းၵေႃႈ ၶႃႈၵေႃႈဝႃႈ မၼ်း ၶႃႈတူၺ်းၶၢမ်ႈပူၼ်ႉပႅတ်ႈၸိူင်ႉၼၼ်ၶႃႈၼေႃႈ။ ပိူဝ်ႈပီႈၼွင်ႉၶဝ်ဝႃႈ ဢၼ်ၼႆႉႁဵတ်းပၼ်ၽွင်ႈ ဢၼ်ၼႆႉၼႄပၼ်ၽွင်ႈၼႆၵေႃႈ ၶႃႈႁဝ်းၵေႃႈတေလႆႈႁဵတ်း ၶႃႈႁဝ်းၵေႃႈတေလႆႈႁဵတ်းပၼ်ၼႄပၼ်ပီႈၼွင်ႉၶဝ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၢင်မဵဝ်း ၶႃႈႁဝ်းၵေႃႈ တူၺ်းၶၢမ်ႈပူၼ်ႉပႅတ်ႈၸိူင်ႉၼၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ယဝ်ႉၵေႃႈ ဝီႇတီႇဢူဝ်ႇၶွင်ႁဝ်းၼႆႉ မၼ်း ဝီႇတီႇဢူဝ်ႇၶွင်ၶႃႈႁဝ်းၼႆႉ မၼ်းပဵၼ်ႁိုဝ်ၼႆ ပီႈၼွင်ႉၶဝ်ၸွႆႈလၢတ်ႈပၼ်ၽွင်ႈၼေႃႈဝႃႈ မၼ်းယုပ်ႈယွမ်းၵႂႃႇၵႃႈလႂ် ယဝ်ႉၵေႃႈမၼ်း ပီႈၼွင်ႉၶဝ်ၶႂ်ႈႁူႉၵႃႈလႂ် မၼ်းယုပ်ႈယွမ်းၵႂႃႇၵႃႈလႂ် လၢႆးထၢႆႇဝီႇတီႇဢူဝ်ႇမၼ်းပဵၼ်ႁိုဝ်ပဵၼ်ႁိုဝ်ၼႆၵေႃႈ ပီႈၼွင်ႉၶဝ်ၸွႆႈလၢတ်ႈပၼ်ဢိတ်းၶႃႈၼႄႇ။ ႁဝ်းၸွႆႈမူၼ်ႉမႄးၵၼ်ၶႃႈၼေႃႈ ပီႈၼွင်ႉၶဝ်ၼေႃႈ။ သင်ဝႃႈ တေႁဵတ်းႁႂ်ႈဝီႇတီႇဢူဝ်ႇၶွင်ႁဝ်းၼၼ်ႉ လီမီးမိူၼ်ၸိူင်ႉဝႃႈ လီတူၺ်းၶိုၼ်ႈၼၼ်ႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ပီႈၼွင်ႉၶဝ်ၵေႃႈတေလႆႈ ဢမ်ႇပေႃးမဝ်းႁူဝ် ဢမ်ႇပေႃးမဝ်းတႃၼၼ်ႉၶႃႈၼေႃႈ။ ယဝ်ႉၵေႃႈ မၢင်မဵဝ်းၶႃႈၵေႃႈ ထၢႆႇပႅတ်ႈမၼ်းဝႆးၵႂႃႇႁိုဝ် မၼ်းထိူင်းၵႂႃႇႁိုဝ်ၼႆၵေႃႈ ပီႈၼွင်ႉၶဝ်လၢတ်ႈဝႆႉၶႃႈ လႆႈၶႃႈၼႃႈ ပီႈၼွင်ႉၶဝ်ၼႃႈ။ ယွၼ်ႉပိူဝ်ႈဝႃႈ မၢင်မဵဝ်းၶႃႈၵေႃႈ ဢမ်ႇႁူႉလႄႈ ၶၢမ်ႈပူၼ်ႉပႅတ်ႈၸိူင်ႉၼၼ်ၶႃႈၼႃႈ ပီႈၼွင်ႉၶဝ်ၼႃႈ။ ဢေႃႈ မီးတႄႉၵေႃႉလႂ်ၵေႃႈ ၶွမ်းမႅၼ်ႉမႃးဝႆႉၵေႃႈမီးၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ၸိူင်ႉၼၼ်ၼေႃႈၶႃႈ ပီႈၼွင်ႉၶဝ်ၼႃႈ။ သင်ဝႃႈပီႈၼွင်ႉၶဝ် မီးလွင်ႈယၢပ်ႇၽိုတ်ႇ လွင်ႈလုၵ်ႉလွင်ႈၵၢၼ်းၼႆၵေႃႈ တွင်ႈတၵ်ႉထၢမ်ၶႃႈႁဝ်းမႃးလႆႈၶႃႈၼႃႈ။ သင်ဝႃႈၶႂ်ႈသင်ႇၶွင်ဢီႈသင်သေဢမ်ႇဝႃႈၼႆၵေႃႈ တွင်ႈတၵ်ႉထၢမ်ၶႃႈႁဝ်းမႃးလႆႈၶႃႈၼႃႈ။ ဢၼ်ပီႈၼွင်ႉထၢမ်ၶႃႈႁဝ်းမႃးဝႆႉၸိူဝ်းၼၼ်ႉၶႃႈၼႃႈ ပီႈၼွင်ႉၶဝ်ၼႃႈ။ မၢင်မဵဝ်း သင်ဝႃႈၶႃႈဢမ်ႇတွပ်ႇၵႂႃႇၶိုၼ်းပေႃးၼႆၸိုင် ပီႈၼွင်ႉၶဝ်ၸွႆႈထၢမ်မႃးထႅင်ႈၵမ်းၶႃႈၼႃႈ။ ယွၼ်ႉပိူဝ်ႈဝႃႈ ၶႃႈၵႂႃႇႁႃၶိုၼ်းမၢင်ဢၼ်မၢင်မဵဝ်းၵေႃႈ ဢမ်ႇႁၼ်ပီႈၼွင်ႉၶဝ်ယဝ်ႉၶႃႈၼႃႈ။ ယွၼ်ႉပိူဝ်ႈဝႃႈ ၵူၼ်းလၢတ်ႈတေႃႇၵူၼ်းတၵ်ႉၶဝ်ႈမႃးၵေႃႈၼမ်ၶႃႈၼေႃႈ၊ ၵူၼ်းသင်ႇၶွင်ဢီႈသင်လၢႆလၢႆၵေႃႈ မၼ်းၵေႃႈၼမ်ၶႃႈၼႃႈ။ သင်ဝႃႈပီႈၼွင်ႉၶဝ် ထၢမ်ယဝ်ႉ ၶႃႈဢမ်ႇပႆႇတွပ်ႇ ပေႃးဝႃႈၼႆၸိုင် ပီႈၼွင်ႉၶဝ်ထၢမ်မႃးထႅင်ႈၵမ်းႁႂ်ႈၼိုင်ႈၵေႃႈလႆႈၶႃႈၼႃႈ၊ ၶႃႈတေလႆႈႁၼ်ၶိုၼ်းၼိုင်ႈၼႃႈၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈတၵ်ႉၶဝ် တႄႉၵေႃႈတႄႉသေ တၵ်ႉၶဝ်မႃးၼမ်ၼႃႇသေယဝ်ႉ ႁဵတ်းႁႂ်ႈၶႃႈ ၵႂႃႇၶူၼ်ႉႁႃၶိုၼ်းတၢင်းလင်ၼၼ်ႉ မၼ်းဢမ်ႇႁၼ်ပႅတ်ႈၸိူင်ႉၼၼ်ၶႃႈ ပီႈၼွင်ႉၶဝ်ၼႃႈ။ ဢေႃႈ ဢၼ်ၼၼ်ႉၵေႃႈပဵၼ်ပၼ်ႁႃ ဢီႈဢွတ်းဢွတ်းၸိူင်ႉၼၼ်ၶႃႈၼႃႈ ပီႈၼွင်ႉၶဝ်ၼႃႈ။ မႃးလၢတ်ႈၼႄပီႈၼွင်ႉၶဝ်ၼေႃႈ။ ဢေႃႈ ယႃႇပေလိုမ်းၶႃႈ ပီႈၼွင်ႉၶဝ်ၼႃႈ။ သင်ဝႃႈပီႈၼွင်ႉၶဝ်ၶႂ်ႈၶႃႈထၢႆႇပၼ်ၸိူင်ႉႁိုဝ် ၶႂ်ႈထၢႆႇပၼ် ၸိူင်ႉၼႆၸိူင်ႉၼႆၼႆၵေႃႈ ပီႈၼွင်ႉၶဝ်လၢတ်ႈမႃးဝႆႉၶႃႈၼေႃႈ။ ယဝ်ႉၵေႃႈ သင်ဝႃႈမၼ်းမီးပၼ်ႁႃၸိူင်ႉႁိုဝ်ၵေႃႈၼႆၵေႃႈ ၶႃႈၵေႃႈတေမူၼ်ႉမႄးႁေၵေႃႈ ႁဵတ်းပၼ်ႁႂ်ႈမၼ်း လီတူၺ်းၶိုၼ်ႈ ယဝ်ႉၵေႃႈ ႁႂ်ႈမၼ်းၶႅမ်ႉလႅပ်ႈၶိုၼ်ႈ ႁႂ်ႈမၼ်းၶႅမ်ႉလႅပ်ႈၵႂႃႇ ၶဝ်ႈတၢင်းမိူဝ်းၼႃႈၼၼ်ႉၼႆၵေႃႈ ႁဝ်းၸွႆႈမူၼ်ႉမႄးပၼ်လႆႈၶႃႈၼႃႈ ပီႈၼွင်ႉၼႃႈ။ ၸွႆႈမူၼ်ႉမႄး ယဝ်ႉၵေႃႈ လႅၵ်ႈပိၼ်ႇတၢင်းႁူႉၵၼ်ၵေႃႈလႆႈၶႃႈၼႃႈ။ သင်ဝႃႈၶႃႈႁဵတ်းဢမ်ႇထုၵ်ႇ ႁိုဝ်ပဵၼ်ႁိုဝ်ပဵၼ်ႁႃၼႆၵေႃႈ ပီႈၼွင်ႉၶဝ် လၢတ်ႈမႃးလႆႈၶႃႈၼႃႈ၊ လႅၵ်ႈပိၼ်ႇတၢင်းႁူႉၵၼ်လႆႈႁဵတ်းၼၼ်ၶႃႈၼႃႈ ပီႈၼွင်ႉၶဝ်ၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းတႄႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉတႆးႁဝ်းပွတ်းႁွင်ႇၼႆၶႃႈၼေႃႈ။ ဢေႃႈ ႁႂ်ႈလွတ်ႈၽေးၶဵၼ်ၵၼ်သေၵမ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တၢင်းပုၼ်ႉၵေႃႈ ပဵၼ်ပၢင်တိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်း လၢႆဝၼ်းယဝ်ႉၼႆၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ဢေႃႈၶႃႈ ႁႂ်ႈလွတ်ႈၽေးၶဵၼ်ၵၼ်သေၵမ်းၼႆၶႃႈ ပီႈၼွင်ႉၶဝ်ၶႃႈ။ ၶႃႈႁဝ်းၵေႃႈ ယူႇတၢင်းၼႆႉသေ ပၼ်ႁႅင်း ယဝ်ႉၵေႃႈ ပၼ်ႁႅင်းၸႂ် ပၼ်ႁႅင်းတူဝ် ပၼ်ႁႅင်းၸႂ်သေ ႁႂ်ႈပီႈၼွင်ႉၶဝ် ပီႈၼွင်ႉတႆးႁဝ်း ႁိုဝ် ပီႈၼွင်ႉဢၼ်ယူႇၼႂ်းမိူင်းႁူမ်ႈတုမ်တင်းသဵင်ႈ ဢၼ်တူၵ်းၵိၼ်းယူႇမိူဝ်ႈလဵဝ်ၵၼ်ၼႆႉ ႁႂ်ႈလွတ်ႈၽေးၶဵၼ်ၵၼ်သေၵမ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။